ထႅင်ႈတၢင်းၼႃႈၼႆႉၵေႃႈ ၸွမ်းၼင်ႇငဝ်းလၢႆး ဢၼ်မီးဢၼ်ပဵၼ် ၼေႃႈ ဢၼ်ပူၼ်ႉမႃး ယၢမ်းလဵဝ် မိူဝ်းၼႃႈ ၸႃႉၵႂႃႇၸိူင်ႉၼၼ်ၼႆၵေႃႈ ႁဝ်းၵေႃႈမီးဝႆႉ ၶိုၼ်ႈလိၵ်ႈၶိုၼ်ႈလၢႆး။ ဢၼ်ၼၼ်ႉ ပေႃးထိုင်ၵၼ်ႇတႃႇမၼ်းမႃးၵေႃႈ ၵူၼ်းလူင်ၼႂ်းႁွင်ႈၵၢၼ်ၼုမ်ႇႁဝ်းၶႃႈ တေသိုပ်ႇၼႄ ၵႂၢင်ႈၵႂၢင်ႈၶႂၢင်ၶႂၢင် တေဢဝ်ၶၢဝ်းယၢမ်းမႃးၼႄ ၼေႃႈ ၸွမ်းလူၺ်ႈငဝ်းလၢႆး ဢၼ်လႅၵ်ႈလၢႆႈယူႇၼၼ်ႉ မၼ်းလႃႈလီႁဵတ်းႁႂ်ႈမဝ်မဝ်မၢင်မၢင် ႁႂ်ႈလႅၵ်ႈလၢႆႈ ဢမ်ႇၸႂ်ႈ ၼေႃႈ။ မၼ်းၸွမ်းၼင်ႇသၽႃႇဝ ဢၼ်မီးဢၼ်ပဵၼ် ႁႂ်ႈလႅၵ်ႈလၢႆႈ ၼၼ်ႉၶႃႈယဝ်ႉ။ ၼၼ်ႉလႄႈ ဢမ်ႇၸႂ်ႈဝႃႈ ဢၼ်ႁဝ်းၵေႃႈ ၽိုၼ်လိၵ်ႈႁဝ်းၶႃႈ ဢၼ်တႅမ်ႈဢွၵ်ႇမႃးၸိူဝ်းၼႆႉၵေႃႈ လီလပ်းႁူလပ်းတႃ ႁႂ်ႈဝႃႈၵေႃႈ ဢမ်ႇၸႂ်ႈ။ ၸွမ်းၼင်ႇပိူင်ပဵၼ်ပိူင်မီး ဢၼ်ပဵၼ်ဢၼ်မီး ႁဝ်းၶႃႈတႅမ်ႈၵႂႃႇ။ ၵွပ်ႈၼၼ်လႄႈ မၼ်းတေၼမ်ဢိတ်းၼိုင်ႈ။ ထၢင်ႇဝႃႈ မိူဝ်ႈၼႆႉ ဢမ်ႇယဝ်ႉလႆႈ ပေႃႈမႄႈၵူၼ်းမိူင်းႁဝ်းၶႃႈ ၼေႃႈ ပၵ်းပဝ်ႉဝႃႈ ႁဝ်းၶႃႈ လႆႈၺႃးၵၼ်ၼိုင်ႈပွၵ်ႈၼႆၵေႃႈ ႁႂ်ႈပေႃးႁူႉဝႆႉ ၸႂ်တူဝ် ၼေႃႈ ၽႂ်လီငၢမ်းၼၼ်ႉ ၶႅၼ်းတေႃႈ ဝႆႉတႄႉယၢဝ်းယၢဝ်း ၶႂ်ႈတိုၵ်းသူၼ်းပၼ်ဢိတ်းၶႃႈၼေႃႈ။ ဢၼ်ၶႃႈႁဝ်း ၶႂ်ႈတိုၵ်းသူၼ်း မီးၸိူင်ႉၼႆၶႃႈ။ ၵွပ်ႈၼၼ်လႄႈ မိူဝ်ႈၵႆႈ ဢၼ်ၶႃႈဝႃႈ ၶႂ်ႈတုၵ်းယွၼ်း တီႈပေႃႈမႄႈၵူၼ်းမိူင်းႁဝ်းၶႃႈ ဢၼ်ဝႃႈ ၶႃႈၶႂ်ႈလၢတ်ႈတၢင်ႇၼႄ ပေႃႈမႄႈၵူၼ်းမိူင်းႁဝ်းၶႃႈ ဢၼ်ဝႃႈၼၼ်ႉ ပေႃးလႆႈမႃးလူၺ်ႈငဝ်းလၢႆးႁဝ်းၶႃႈ ၵႃႈဢဝ်လွင်ႈၵတ်းယဵၼ်မႃး ၶၢဝ်းတၢင်း 20 ပီ ၼႂ်း 20 ပီၵေႃႈ ပၢႆမႃးယဝ်ႉ ၼႃႈ ၼႃႈၽႃႉၵေႃႈ တဵၵ်းၸဝ်ႈႁဝ်းၶႃႈ လႅၵ်ႈလၢႆႈ ႁဵတ်းပျီႇတူႉၸိတ်ႉ ႁဝ်းၶႃႈၵေႃႈ ဢမ်ႇယွမ်းႁဵတ်း ၼႃႈ ဢမ်ႇယွမ်းႁဵတ်းၼႆၵေႃႈ တေဢဝ်ၼႂ်းပႃႈ 3 လိူၼ်မႃး ၼေႃႈ မၼ်းၵေႃႈ ဢဝ်ၵၢၼ်သိုၵ်းၵႂႃႇတေႃႇသူႈမႃး ႁဝ်းၶႃႈၵေႃႈ ၵႃႈလႆႈဢဝ်ၵၢၼ်သိုၵ်းၵႂႃႇ ၵႅတ်ႇၶႄႁႂ်ႈၵၢင်တူဝ်ဝႆႉ ဢမ်ႇၸႂ်ႈဝႃႈ ႁဝ်းၶႃႈၶႂ်ႈၵေႃႇၵၢၼ်ႁၢႆႉ ဢမ်ႇၸႂ်ႈၶႃႈ။ ၵွပ်ႈႁဝ်းၶႃႈၼႆႉ မီးပုၼ်ႈၽွၼ်း တႃႇတေၵႅတ်ႇၶႄႁႂ်ႈၵၢင် ဝၢၼ်ႈမိူင်းၸိူဝ်ႉၶိူဝ်းတူဝ်ၵဝ်ႇ ႁဝ်းၶႃႈ မီးၼမ်ႉၸႂ်ၸိူင်ႉၼၼ်။ ဢမ်ႇၸႂ်ႈဝႃႈ ႁဝ်းၶႃႈလႆႈၶဝ်ႈၼႃႈသိုၵ်းၸိူဝ်းၼႆႉ ႁဝ်းၶႃႈမီးၼမ်ႉၸႂ်ၶႂ်ႈဢဝ်တၢႆၵူၼ်း မီးၼမ်ႉၸႂ်မၵ်ႉလိူတ်ႈမၵ်ႉယၢင် ၼေႃႈ မႃးၼိုင်ႈၶူဝ်းၶဵဝ်မႄႈၵေႃႈ ဢမ်ႇၸႂ်ႈၶႃႈ။ ၵွပ်ႈႁဝ်းၶႃႈမီးပုၼ်ႈၽွၼ်း ၼေႃႈ ပိုၼ်းသမၢင်ပၼ်ဝႆႉ ႁဝ်းၶႃႈလႆႈသိုပ်ႇႁဵတ်းၵႂႃႇ ၵွပ်ႈၸိူင်ႉၼၼ်ၼႃႇ ၼေႃႈ။ ထိုင်မႃးၶၢဝ်းယၢမ်းလႂ်ၼႆၵေႃႈ မိူၼ်ၼင်ႇမိူဝ်ႈၵႆႈ ၽူႈၼမ်းၼႃႈႁဝ်းၶႃႈဝႃႈ ၼေႃႈ တမ်ႇတႃႇဢူဝ်းတဵင်းၸိင်ႇ ၶိုၼ်ႈမႃးၼႆ ၶိုၼ်းယွၼ်းယိုၼ်ႈမိုဝ်းထိုင်မႃး တႃႇဢုပ်ႇဢူဝ်းၼႆၵေႃႈ ႁဝ်းၶႃႈၵေႃႈဢုပ်ႇ ၼႃႇ မၼ်းမီးတီႈၼိူဝ်ဢသူးယႃႉဝႆႉ ၼေႃႈ တိုၵ်းႁဝ်းၵေႃႈ ႁဝ်းၶႃႈတိုၵ်း ၼေႃႈ ပွၵ်ႈၼႆႉဢုပ်ႇၵေႃႈ ႁဝ်းၶႃႈဢုပ်ႇ မိူဝ်းၼႃႈမႃး ဢမ်ႇပဵၼ်ၼင်ႇတၢင်းဢီးၼၢၼ်းမႃး လူဝ်ႇတိုၵ်းၵေႃႈတိုၵ်းဢႃႈ ၼႃႇ တႃႇဝုၼ်ႇႁဝ်းၶႃႈ တူဝ်ၸႂ်ႁဝ်းၶႃႈၼႆႉ လွႆးဢၢပ်ႈပၼ် ပေႃႈမႄႈၵူၼ်းမိူင်းႁဝ်းၶႃႈလူး လွႆးဢၢပ်ႈပၼ်မုၵ်ႉၸုမ်းႁဝ်းၶႃႈ ၼၼ်ႉလႄႈ ၶႃႈ ဢၼ်ၼႆႉ ဢၼ်ၼိုင်ႈ ဢၼ်ပဵၼ်ယူႇၸိူင်ႉၼႆၵေႃႈ ယွၼ်ႉပိူဝ်ႈငဝ်းလၢႆး ႁႂ်ႈလႅၵ်ႈလၢႆႈၵွႆးၼေႃႈ။ ၼႆႉလႆႈၶႂ်ႈ သူင်ႇသင်ႇထိုင် တီႈပေႃႈမႄႈၵူၼ်းမိူင်းႁဝ်း ပဵၼ်ၼၼ်ၵွႆးဢမ်ႇၵႃး မိူၼ်ၼင်ႇမိူဝ်ႈၵႆႈ ဝႃႈၼၼ်ၶႃႈယဝ်ႉ။ မိူဝ်ႈဢွၼ်တၢင်း ၸိူဝ်းႁဝ်းၶႃႈ ဢမ်ႇယၢပ်ႇႁပ်ႉယွမ်းႁဵတ်းပျီႇတူႉၸိတ်ႉ ၼႆၵေႃႈ ႁဝ်းၶႃႈဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်း ၼႃႇ ပေႃႈမႄႈၵူၼ်းမိူင်း တီႈၵူင်တီႈၵႆ တီႈၸမ်တီႈၵႆၼႆႉ ႁဝ်းၶႃႈလႆႈဢဝ် ၽိုၼ်လိၵ်ႈၽိုၼ်လၢႆး သူင်ႇၽႅဝ် ပေႃႈမႄႈၵူၼ်းမိူင်းလႄႈ သင်ၶႃႇရႁၢၼ်း ဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်းဝႃႈ ဢမ်ႇထုၵ်ႇလီလႆႈႁဵတ်း ဢမ်ႇထုၵ်ႇလီလႆႈပဵၼ် ဢမ်ႇထုၵ်ႇလီလႆႈလႅၵ်ႈလၢႆႈၼႆ ႁဝ်းၶႃႈၵေႃႈဢမ်ႇလႅၵ်ႈလၢႆႈ ၼႃႇ။ ၵမ်းၼႆႉၼႆၵေႃႈ ႁဝ်းၶႃႈၶိုၼ်းဢုပ်ႇဢူဝ်း ၼႃႈၽႃႉထႅင်ႈၼႆၵေႃႈ ၸွမ်းလူၺ်ႈငဝ်းလၢႆး လႅၵ်ႈလၢႆႈမႃး ႁဝ်းၶႃႈၵေႃႈလႆႈဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်း တႄႇဝႃႈႁဵတ်းသင်ၵေႃႈ ႁႂ်ႈပေႃႈမႄႈၵူၼ်းမိူင်းလႆႈႁူႉ ၼႃႇ ႁႂ်ႈပေႃႈမႄႈၵူၼ်းမိူင်းလႆႈႁူႉ ၼႃႇ။ ၵူၼ်းမိူင်းသမ်ႉမီးၸိူင်ႉႁိုဝ် ၵၢင်ၸႂ်ပေႃႈမႄႈၵူၼ်းမိူင်း ၶႂ်ႈမီးၶႂ်ႈပဵၼ်ၸိူင်ႉႁိုဝ် ၵၢင်ၸႂ်သင်ၶႃႇရႁၢၼ်း ၶႂ်ႈမီးၶႂ်ႈပဵၼ်ၸိူင်ႉႁိုဝ် ႁဝ်းၶႃႈၸွမ်းလႆႈၶႃႈ ၼႃႇ ႁဝ်းၶႃႈၸွမ်းလႆႈၶႃႈ။ ၵွပ်ႈၼၼ်လႄႈ မၼ်းတေဝႃႈၼေႃႈ တပ်ႉသိုၵ်းႁဝ်းၶႃႈၵွႆးႁူႉ တပ်ႉသိုၵ်းႁဝ်းၶႃႈၵွႆးႁဵတ်း ၼေႃႈ ႁဝ်းၶႃႈႁဵတ်းၸိူင်ႉႁိုဝ်ယူႇ ပေႃႈမႄႈၵူၼ်းမိူင်းၵေႃႈ မီးတႃႇဝုၼ်ႇ မီးပုၼ်ႈၽွၼ်း လူဝ်ႇလႆႈႁူႉ။ ဢၼ်ႁဝ်းၶႃႈဢမ်ႇႁဵတ်းၸိူင်ႉၸိူင်ႉၼႆၵေႃႈ ပေႃႈမႄႈၵူၼ်းမိူင်းၵေႃႈ မီးသူလႆႈ တူင်ႉတၵ်ႉထတ်းသၢင် မူၼ်ႉမႄးပၼ်ႁဝ်းၶႃႈၼေႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉၼေႃႈ ၵွပ်ႈပိူဝ်ႈ ၽိုၼ်လိၵ်ႈႁဝ်းၶႃႈၵေႃႈ မၼ်းတေၼမ်ၼေႃႈ ၵူၼ်းၼုင်ႈႁဝ်းၵေႃႉၼိုင်ႈ ႁဝ်းၵေႃႉၼိုင်ႈ သမ်ႉတေမႃးသိုပ်ႇမိုတ်ႈၼႄ ပေႃႈမႄႈၵူၼ်းမိူင်းႁေ ဢၼ်ၼႆႉ ၶဝ်ၶႂ်ႈသူင်ႇသင်ႇထိုင်ၸိူင်ႉၼႆသေယဝ်ႉလႄႈ ၸိူဝ်းႁဝ်းၶႃႈ လႆႈမႃးၺႃးၵၼ် ဝၼ်းမိူဝ်ႈၼႆႉၼေႃႈ မိူဝ်းၼႃႈထႃႇပၢႆမႃး ၵူပ်ႉၺႃးၵၼ် တီႈတႃႈတီႈတၢင်းလႄႈသင် တီႈပွႆးတီႈလၢမ်း တီႈၵႃႇတီႈသႃႇလႄႈသင် လႄႈၵႂႃႇၸိူဝ်းၼႆႉၵေႃႈ ႁႂ်ႈတူင်ႉတၵ်ႉႁေ ၼေႃႈ ၵူႈၵေႃႉၵူႈၵူၼ်း သင်ဝႃႈ ပွၵ်ႈသၢႆဝၢႆးမိူဝ်းၵေႃႈ ႁႂ်ႈမိူဝ်းယူႇလီၵိၼ်ဝၢၼ် ၵေႃႈလႆႈၼွၼ်းသေၵမ်းၶႃႈ။ မႂ်ႇသုင်ၶႃႈ။ တွင်းၶႃႈၶဝ်ဝႆႉၶႃႈၼေႃႈ၊ တွင်းၶႃႈၶဝ်ဝႆႉၶႃႈ။ ၶႃႈၶဝ်ၼႆႉ မၼ်းပဵၼ်ၵူၼ်းၵေႃႉလဵဝ် တွင်းလႆႈၵူၼ်းတင်းၼမ်ၶႃႈၼႃႈ။ မႂ်ႇသုင်ၶႃႈ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸ ၸတ်းႁဵတ်းပၢင်ၵႅဝ်ႈဝၼ်း ၽူႈႁတ်းႁၢၼ်လုၵ်ႉၽိုၼ်ႉ ၼႂ်းဝၼ်းထီႉ 5 လိူၼ်တီႇသႅမ်ႇပႃႇ တီႈငဝ်ႈငုၼ်းဝၢၼ်ႈႁႆး ၸႄႈဝဵင်းၵေးသီး ၸိုင်ႈတႆးပွတ်းၸၢၼ်း။ ၼေႃႈ ပေႃးဢမ်ႇမီး 1558 လိူၼ်မေႇ 21 ဝၼ်းၵေႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်း မိူဝ်ႈလဵဝ်ၵေႃႈ ဢမ်ႇမီးလႆႈ ဢမ်ႇၸႂ်ႈႁႃႉ။ ၵွပ်ႈၸိူင်ႉၼၼ်လႄႈၼေႃႈ ဝၼ်းၽူႈႁတ်းႁၢၼ်လုၵ်ႉၽိုၼ်ႉၼႆႉတႄႉ ႁဝ်းလူဝ်ႇႁဵတ်းၵႂႃႇ ၵူႈသႅၼ်ၵူႈသွၵ်ႈၼေႃႈ။ ၵွပ်ႈပိူဝ်ႈမၼ်းပဵၼ် ႁဝ်းဝႃႈ ဝၼ်းဢယေးယႂ်ႇႁဝ်းၵႂႃႇၼေႃႈ။ တီႈဢၼ်မၼ်းတႄႉၵေႃႈၼေႃႈ ႁဝ်းဝႃႈ ၼင်ႇႁိုဝ်ၼေႃႈ တီႈဢၼ်ႁဝ်းလူဝ်ႇလႆႈသိုပ်ႇ လၢႆးလုၵ်ႉၽိုၼ်ႉ တေႃႇထိုင်ပေႃးလႆႈၶၢမ်ႇဢွင်ႇပွႆးၼႆႉၼေႃႈ ၼင်ႇႁိုဝ်ၼေႃႈ ၵေႃႉသိုၵ်းၵေႃႉႁၢၼ်ႁဝ်းၶဝ်ၼေႃႈ ၽူႈၶဝ်ႈပႃႇတီႇႁဝ်းၶဝ်ၼေႃႈ ႁႂ်ႈပေႃးလဵင်ႉၸႂ်ၼေႃႈ ၽူႈႁတ်းႁၢၼ်လုၵ်ႉၽိုၼ်ႉ ႁႂ်ႈလႆႈသိုပ်ႇၶဝ်ႈပႂ်ႉတိုၵ်း တေႃႇထိုင်ပေႃးဢွင်ႇ ႁဝ်းလႆႈၶၢမ်ႇဢွင်ႇပွႆးၼႆႉၵွၼ်ႇၼေႃႈ။ ဢၼ်ၼႆႉတႄႉ ပေႃးႁဝ်းႁဵတ်းပၼ်ၼေႃႈ ၵူႈပီၵူႈပီၵေႃႈ ၼႂ်းမွၵ်ႇႁူဝ်ၸႂ်ႁဝ်းၶဝ် ပွင်ႇဝႃႈႁဝ်းသၢင်ႈၼေႃႈ ၼမ်ႉၸႂ်ႁႂ်ႈၼေႃႈ ပေႃးသိုပ်ႇႁႂ်ႈလႆႈၼေႃႈ ႁဵတ်းလၢႆးလုၵ်ႉၽိုၼ်ႉႁဝ်းၼေႃႈ ႁႂ်ႈမီးသိတ်ႉသႃႇၼိူဝ်ၼေႃႈ ၵေႃႉသိုၵ်းၵေႃႉႁၢၼ်ႁဝ်းၶဝ် ဢၼ်လႆႈလူႇၼိူဝ်ႉလူႇလင် လူႇယၢင်ၵႂႃႇၸိူဝ်းၼႆႉၵွၼ်ႇၼေႃႈ။ ဢၼ်ၼၼ်ႉမၼ်းဢယေးဢၼ်ၼိုင်ႈၶႃႈ။ ၽွင်းပီ 1978 ၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႄႈ တပ်ႉသိုၵ်းမၢၼ်ႈ လႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းလၢႆတီႈ။ ၽွင်းၼၼ်ႉၵေႃႈ ပဵၼ်ၵႅမ်ႁူဝ်ပဝ်ႈ SSPP/SSA ၸဝ်ႈသိူဝ်ၶၢၼ်ႉ ႁွင်ႉၸဝ်ႈဢုင်းပွင်ႇ လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ တီႈၼႃႈသိုၵ်း။ တႄႇၼၼ်ႉမႃး ဝၼ်းၸဝ်ႈဢုင်းပွင်ႇ လူႉသဵင်ႈသုတ်းမူတ်းၼၼ်ႉ မၵ်းမၼ်ႈပဵၼ်ဝၼ်းၽူႈႁတ်းႁၢၼ်လုၵ်ႉၽိုၼ်ႉ။ ၼႆႉၵေႃႈ တႄႇပီ 1979 မႃး SSPP/SSA ၸတ်းပၢင်ၵႅဝ်ႈတၵ်ႉယမ်ထိုင် ၶွၼ်ငဝ်းၽူႈႁတ်းႁၢၼ်မႃး ႁၼ်တေႃႇယၢမ်းလဵဝ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ၼေႃႈ တီႈႁဝ်းယူႇလႆႈၼေႃႈ မိူဝ်ႈလဵဝ်ၼႆႉၼႃႇၵေႃႈ ႁဝ်းမေႃပွင်ႇမေႃသုတ်း ႁဝ်းမေႃပွင်ႇမေႃသုတ်း ၵၢၼ်ပၢၼ်မိူင်းႁဝ်းမေႃလဵၼ်ႈၼေႃႈ။ ပေႃးႁဝ်းမေႃလဵၼ်ႈၼႃႇ ႁဝ်းတေႁဵတ်းယူႇလႆႈလႃႇ တီႈၼႆႈ။ ၵွပ်ႈပိူဝ်ႈၼၼ်လႄႈၼေႃႈ မိူဝ်ႈလဵဝ်ၼႆႉ ႁဝ်းဝႃႈ ဢၼ်ၼႆႉလႄႈ ၵွပ်ႈသင်ႁဝ်းၶႂ်ႈၼႄ ၼႃႇ ပေႃးႁဝ်းမေႃ မိူၼ်ၼင်ႇႁဝ်းဝႃႈမိူဝ်ႈၵႆႈဢႃႈ ပေႃးႁဝ်းမေႃပွင်ႇသုတ်းသုတ်းၼႃႇ ႁဝ်းတေႁဵတ်းယူႇလႆႈၸိူဝ်းၼႆႉ ၼႃႇ ပိူဝ်ႈႁဝ်းလႆႈၵေႃႈ ႁဝ်းလႆႈပိုင်ႈၽႃႇၸိူဝ်းၼႆႉၵေႃႈၼေႃႈ ဢသူဝ်းယႃႉၶဝ် တပ်ႉသိုၵ်းၶဝ်ၵေႃႈ ဢၼ်လီၼိူဝ်ႁဝ်းၵၼ်ၼေႃႈ။ ၵေႃႈသေတႃႉၵေႃႈ ၵူၼ်းမိူင်းၼေႃႈ ဢၼ်လႆႈၶၢမ်ႇတၢင်းမၢၼ်ႈ ၼိၵ်ႈၸၢၵ်ႈလူလၢႆၼႆႉ ၶဝ်လႆႈၶၢမ်ႇ ၶၢမ်ႇၸိၼ်ႇၼႃႇ ၶၢမ်ႇၸိၼ်ႇၼႃႇ။ ၵေႃႈသေတႃႉၵေႃႈ မိူၼ်ႁဝ်းဝႃႈမိူဝ်ႈၵႆႈဢႃႈ ၼေႃႈ ပေႃးသုတ်းသုတ်းၼၼ်ႉလႄႈၼေႃႈ ပေႃးသုတ်းသုတ်းလႄႈ ၼေႃႈ တီႈႁဝ်းယူႇလႆႈၼေႃႈ မိူဝ်ႈလဵဝ်ၼႆႉၼႃႇၵေႃႈ ႁဝ်းမေႃပွင်ႇမေႃသုတ်း ႁဝ်းမေႃပွင်ႇမေႃသုတ်း ၵၢၼ်ပၢၼ်မိူင်းႁဝ်းမေႃလဵၼ်ႈၼေႃႈ။ ပေႃးႁဝ်းမေႃလဵၼ်ႈၼႃႇ ႁဝ်းတေႁဵတ်းယူႇလႆႈလႃႇ တီႈၼႆႈ။